မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ ယိၼ်း ယိၼ်းၼႃႇ။ ယူႇဝႃႈ မၢၵ်ႇထၢၼ်မူတ်းယဝ်ႉၼႆၶႃႈ။ ၸၢမ်းတူၺ်း တိုၵ်ႉၸႂ်ႉလႆႈ တိုၵ်ႉၸႂ်ႉလႆႈ တိုၵ်ႉယိၼ်းၼႃႇ။ မႂ်ႇသုင် ပေႃႈမႄႈပီႈၼွင်ႉ တႆးၵေႃႉႁၵ်ႉၵူႈၵေႃႉ လႄႈ ၽူႈပၼ်ႁႅင်း ၵူႈၵေႃႉၵူႈၵူၼ်းၶႃႈ။ ဢမ်ႇလႆႈဢွၵ်ႇလၢႆးၵၢၼ် ႁိုင်ယၢဝ်းယဝ်ႉၶႃႈ။ မိူဝ်ႈၼႆႉၵေႃႈ ၶိုၼ်းမႃး ၽုၺ်ႇတူၺ်း ယူႇဝႃႈ မၢၵ်ႇထၢၼ်မူတ်းၵႂႃႇယူႇၼႆၶႃႈ။ ၸၢမ်းတူၺ်း မၢၵ်ႇထၢၼ်ၵဝ်ႇၵဝ်ႇၼႆႉ ၵုမ်ႇႁိုင်ယဝ်ႉ တိုၵ်ႉၸႂ်ႉလႆႈ။ မိူဝ်ႈၼႆႉ ၸိူင်ႉႁိုဝ်ၵေႃႈ လႆႈမႃးႁူပ်ႉၵၼ်ယဝ်ႉၼႆၵေႃႈ တေတွၼ်ႈၵႃႇထႃႇလီ ၵႃႇထႃႇႁူဝ်ၸႂ်ၸဝ်ႈသီႇဝလိၼႆၶႃႈ။ ၵႃႇထႃႇႁူဝ်ၸႂ်ၸဝ်ႈသီႇဝလိ။ ၼႂ်းမိူင်းထႆးၼႆႉ မီးၵူၼ်းလွတ်ႈၼမ်တႄႉတႄႉ ၵွပ်ႈပိူဝ်ႈဝႃႈ ၸဝ်ႈသီႇဝလိၼႆႉ လၢပ်ႈလီလိူဝ်ပိူၼ်ႈ မဵတ်ႉတႃႇလီလိူဝ်ပိူၼ်ႈ လၢပ်ႈႁႅင်းလိူဝ်ပိူၼ်ႈၼႆၶႃႈၼေႃႈ။ ၽၢႆႇလၢပ်ႈသပ်ႉပၵႃႇၼႆႉ ႁႅင်းလိူဝ်ပိူၼ်ႈ။ ပေႃးၸိူင်ႉၼၼ်ၵေႃႈ ၶဝ်ၸဝ်ႈဢဝ် ႁဵတ်းပဵၼ်လၵ်းၽွႆးၵေႃႈမီး၊ ႁဵတ်းပဵၼ် တႅမ်ႈသႂ်ႇၸွမ်းႁၢင်ႈ ပိူၼ်ႈဝႃႈ ဢႃႇယုၼႆႉၼေႃႈ၊ ၵႃႇဝူမ်ႇမႃးၸိူဝ်းၼႆႉ တႅမ်ႈသႂ်ႇၸွမ်းၸဝ်ႈသီႇဝလိၸိူဝ်းၼႆႉ။ ဢေႃႈၶႃႈ။ ၼၼ်ႉႁႃႉ ဢၼ် 50 ၼႆႉ ပီႈဝႃႈဝႆႉပၼ် 45 ၼႆႉၼႃႇ။ ဢေႃႈ ဢေႃႈၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ ဢေႃႈၶႃႈ။ ၵႃႇထႃႇလီ ပေႃးဝႃႈ ၸဝ်ႈလႂ်ဝႃႇသၼႃႇပႃးၼႆ ဢဝ်ၵႂႃႇလွတ်ႈလႆႈၶႃႈ။ ၵူၺ်းၵႃႈ ပေႃးတေလွတ်ႈၼႆ ၵႃႇထႃႇၼႆႉ လူဝ်ႇလႆႈၼပ်ႉယမ် ၽြႃးပဵၼ်ၸဝ်ႈဢွၼ်တၢင်းၶႃႈ။ ၵႂၢမ်းၵၼ်ႇတေႃးၼေႃႈ ႁႂ်ႈလွတ်ႈဝႃႈ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဝႃႈၸိူင်ႉၼႆ သၢမ်ၵမ်းၶႃႈၼႃႈ။ ပေႃးဝႃႈၸိူင်ႉၼႆ သၢမ်ၵမ်း ႁဝ်းၵေႃႈ လွတ်ႈၵႃႇထႃႇၼႆႉၶႃႈ။ ၵႃႇထႃႇလၢပ်ႈလီ သိတ်ႉထိၵိၸ်ႉၸမ်ႇ ၼႃႇ သိတ်ႉထိၼႆႉ ပဵၼ်သိတ်ႉၶွင်ႁဝ်းၼႃႇ။ သိတ်ႉထိၵိၸ်ႉၸမ်ႇ ၵိၸ်ႉၸမ်ႇၼႆႉ ၵိၸ်ႉၸႃႉႁဝ်းတင်းသဵင်ႈၼၼ်ႉၵႃႈ ၼႃႈၵၢၼ်ႁဝ်းတင်းမူတ်းၼၼ်ႉၼႃႇ။ သိတ်ႉထိၵိၸ်ႉၸမ်ႇ သိတ်ႉထိၵမ်ႇမမ်ႇ ပိယမ်ႇမမ ၼသႃႇလိတိ ဝႃႈၸိူင်ႉၼႆၶႃႈ။ ဝႃႈၸဵတ်းၵမ်းၶႃႈၼႃႇ။ သိတ်ႉထိၵိၸ်ႉၸမ်ႇ သိတ်ႉထိၵမ်ႇမမ်ႇ ပိယမ်ႇမမ ၼသႃႇလိတိ။ သိတ်ႉထိၵိၸ်ႉၸမ်ႇ သိတ်ႉထိၵမ်ႇမမ်ႇ ပိယမ်ႇမမ ၼသႃႇလိတိ။ Siddhikiccaṃ siddhikammaṃ piyamama na sārīti. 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 ၵႃႈတီႈတၢင်းပၢႆၼၼ်ႉ သႂ်ႇတၢင်းလူဝ်ႇ ၽႂ်တၢင်းလူဝ်ႇမၼ်းၶႃႈ။ ၽႂ်လႂ်မီးတၢင်းလူဝ်ႇၸိူင်ႉႁိုဝ်ၵေႃႈ သႂ်ႇလႆႈၶႃႈ။ ၸႂ်ႉဝိၸႃႇၺၢၼ်ႇႁႂ်ႈလႄႈ သႂ်ႇၵႂႃႇၶႃႈၼႃႈ။ မိူၼ်ၼင်ႇၶႃႈတႅမ်ႈၼႄဝႃႈ Siddhikiccaṃ siddhikammaṃ piyamama na sārīti. ႁႂ်ႈငိုၼ်းလႆမႃးသေၵမ်းၼႃႈ၊ ႁႂ်ႈငိုၼ်းလႆမႃးထိုင်သေၵမ်း ဝႃႈၸိူင်ႉၼႆၵေႃႈလႆႈ။ Siddhikiccaṃ siddhikammaṃ piyamama na sārīti. ႁႂ်ႈလႆႈငိုၼ်းသေၵမ်း ၼႆၵေႃႈလႆႈ။ Siddhikiccaṃ siddhikammaṃ piyamama na sārīti. ႁႂ်ႈၶႃႈၵႃႉၶၢႆလီသေၵမ်း ၼႆၵေႃႈလႆႈ။ Siddhikiccaṃ siddhikammaṃ piyamama na sārīti. ႁႂ်ႈၵႃႉၶၢႆလီသေၵမ်း ၼႆၵေႃႈလႆႈ။ ၵႃႈတီႈတၢင်းပၢႆၼႆႉ သႂ်ႇတၢင်းလူဝ်ႇၽႂ်တၢင်းလူဝ်ႇမၼ်းၶႃႈ။ လူဝ်ႇသင်ၵေႃႈ လၢတ်ႈၸိူင်ႉၼၼ်ၶႃႈ။ ႁႂ်ႈၵူၼ်းမႃးၸူးၶႃႈသေၵမ်း၊ ႁႂ်ႈၵူၼ်းမႃးသိုဝ်ႉၶူဝ်းၶႃႈသေၵမ်း၊ ႁႂ်ႈလၢပ်ႈလီသေၵမ်း၊ ႁႂ်ႈၵႃႉၶၢႆလီသေၵမ်း၊ ႁႂ်ႈလႆႈငိုၼ်းသေၵမ်း၊ ငိုၼ်းလႆမႃးသေၵမ်းၼႆ။ ငိုၼ်းလႆမႃး ဢၼ်ဝႃႈ မိူၼ်ၸိူင်ႉၼမ်ႉၼၼ်ႉၶႃႈ။ ၼမ်ႉၼႆႉ ပေႃးလႆမႃးၸူးႁဝ်းၵေႃႈ ႁဝ်းၵေႃႈလႆႈၸႂ်ႉ။ ငိုၼ်းၼႆႉ ပေႃးလႆမႃးၸူးႁဝ်းၵေႃႈ ပဵၼ်သၢႆငိုၼ်း ႁဝ်းၵေႃႈလႆႈၸႂ်ႉၼႃႈ။ ဢၼ်ၼႆႉပဵၼ်တၢင်းပၢႆၼႆႉ သႂ်ႇႁင်းၽႂ်ႁင်းမၼ်းၶႃႈ။ တူဝ်ၵႃႇထႃႇတႄႉတႄႉတႄႉ တေမီး Siddhikiccaṃ siddhikammaṃ piyamama na sārīti. တူဝ်ၵႃႇထႃႇတႄႉ မီးၼႆႉၵႄႈ။ ဢၼ်ၶေႃႈၵႂၢမ်းယွၼ်းသူးၼႆႉ သႂ်ႇဢဝ်ႁင်းၵူၺ်းၽႂ်ၵူၺ်းမၼ်းၶႃႈ။ ၽႂ်လႂ်လူဝ်ႇၸိူင်ႉၼၼ်ၵေႃႈ သႂ်ႇၸိူင်ႉၼၼ်ၶႃႈၼႃႈ။ ၼႆႉပဵၼ်ၵႃႇထႃႇ ႁွင်ႉလၢပ်ႈ ႁွင်ႉငိုၼ်း ႁွင်ႉၵူၼ်း ႁွင်ႉလွင်ႈလီၶႃႈၼေႃႈ။ ၵမ်းၼႆႉသမ်ႉ ၵႃႇထႃႇၼပ်ႉမၢၵ်ႇၶႃႈ။ ၵႃႇထႃႇၼပ်ႉမၢၵ်ႇ ပေႃးပဵၼ်ၵူၼ်းၵႃႉၵေႃႈ ပေႃးၽုၺ်ႇလၢၼ်ႉ ၽုၺ်ႇသႅင်ႇၵေႃႈ ၼင်ႈႁႂ်ႈၼပ်ႉၼႃႈ။ ပေႃးၽုၺ်ႇလၢၼ်ႉၽုၺ်ႇသႅင်ႇၵေႃႈ ၼင်ႈႁႂ်ႈၼပ်ႉ။ ပေႃးႁဵတ်းၼႃႈၵၢၼ်သင်ၵေႃႈယဝ်ႉ ပေႃးၼပ်ႉမၢၵ်ႇၼႆႉ တေႁၼ်လႆႈငၢႆႈမႃး လႆႈလီမႃးၶႃႈ။ ဢၼ်ၼႆႉၵေႃႈလွတ်ႈ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. ဝႃႈၸိူင်ႉၼႆ သၢမ်ၵမ်းၶႃႈၼႃႈ။ ပေႃးဝႃႈသၢမ်ၵမ်း မၼ်းၵေႃႈလွတ်ႈၵႃႇထႃႇၼႆႉၼႃႈ။ ဝႃႈၸိူင်ႉၼႆၶႃႈ။ Oṃ arahaṃ lābhaṃ siddhi. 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 Oṃ arahaṃ လႃႇၽမ်ႇသိတ်ႉထိ၊ ဢုင်ႇ ဢရႁမ်ႇ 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 လႃႇၽမ်ႇသိတ်ႉထိ ၼႃႇ။ သႃႇထု သႃႇထု။ ဝႃႈၵႂႃႇၸိူင်ႉၼႆၶႃႈ။ ဝႃႈလႆႈၼိုင်ႈပၢတ်ႈၵေႃႈလႆႈ၊ သၢမ်ပၢတ်ႈၵေႃႈလႆႈ၊ ၸဵတ်းပၢတ်ႈၵေႃႈလႆႈ၊ ႁႃႈပၢတ်ႈၵေႃႈလႆႈ၊ ၵမ်းႁဝ်းၵႆႉ ၵမ်းႁဝ်းတၼ်း ပေႃးၽႂ်ႁဵတ်းလႆႈၵေႃႈ တေႁၼ်ၽွၼ်းလီၵူၺ်း။ ၵူၼ်းၵေႃႉလႂ်ႁဵတ်းၵေႃႈ ၵေႃႉၼၼ်ႉလႆႈ၊ ႁဵတ်းတၢင်းလီ ႁဵတ်းဢဝ်ႁင်းၵူၺ်း။ ဢတ်ႉတႁိ ဢတ်ႉတၼေႃး ၼႃႇထေႃး ၼႃႇ။ ၽြႃးပဵၼ်ၸဝ်ႈႁဝ်း သင်ႇသွၼ်ဝႆႉဝႃႈ တူဝ်ၵဝ်ႇပဵၼ်တီႈပိုင်ႈတူဝ်ၵဝ်ႇ။ ဢၼ်ႁဝ်းပိုင်ႈလႆႈလီပိူၼ်ႈၼႆႉ ပဵၼ်တူဝ်ၵဝ်ႇၵူၺ်း။ ဢၼ်ႁဝ်းပိုင်ႈလႆႈၵူႈမဵဝ်းၼႆႉ ပဵၼ်တူဝ်ၵဝ်ႇၵူၺ်း။ ပေႃးလိူဝ်ႁဵတ်းတူဝ်ၵဝ်ႇၼႆႉ ပိုင်ႈၽႂ်ၵေႃႈ မၼ်းမိူၼ်ၸႂ်ၼႃႇ၊ မၼ်းမိူၼ်ၸႂ်။ ဢၼ်ႁဝ်းလႆႈပိုင်ႈ လႆႈလီလိူဝ်ပိူၼ်ႈ ဝႆႉၸႂ်လႆႈလိူဝ်ပိူၼ်ႈ လႆႈပဵၼ်တူဝ်ၵဝ်ႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၵဝ်ႇပဵၼ်တီႈပိုင်ႈတူဝ်ၵဝ်ႇ။ ၵႂၢမ်းပႃႇလိ ၸဝ်ႈၽြႃးပဵၼ်ၸဝ်ႈႁဝ်း သင်ႇသွၼ်ဝႆႉဝႃႈ ဢတ်ႉတႁိ ဢတ်ႉတၼေႃး ၼႃႇထေႃး ၼႃႇ။ တူဝ်ၵဝ်ႇပဵၼ်တီႈပိုင်ႈတူဝ်ၵဝ်ႇၼႃႇ။ ပေႃးႁဝ်းႁဵတ်းတၢင်းလီၼမ်ၼမ် ပႃႇရမီႇႁဝ်းၵေႃႈတေၼမ်။ ပေႃးႁဝ်းတူဝ်တၼ်းၼႆၵေႃႈ ႁဝ်းၵေႃႈၶတ်းၸႂ် ႁႂ်ႈမီးပႃႇရမီႇ။ ၵၢၼ်သၢင်ႈပႃႇရမီႇဝႆႉ ၵေႃႈမိူၼ်ႁဝ်းဢဝ်ငိုၼ်းသႂ်ႇဝႆႉၼႂ်းၸုပူးၼၼ်ႉၼႃႇ။ ပေႃးႁဝ်းဢဝ်ငိုၼ်းသႂ်ႇဝႆႉၼႂ်းၸုပူး ၼိုင်ႈဝၼ်းၼိုင်ႈပျႃး ၼိုင်ႈပျႃး ပေႃးႁိုင်မႃးၵေႃႈ မီးပဵၼ်သႅၼ်ပဵၼ်လၢၼ်ႉလႆႈ။ ပေႃးႁဝ်းသႂ်ႇၵူႈဝၼ်း ပေႃးႁဝ်းသႂ်ႇလႆႈဝၼ်းသွင်ပျႃး သၢမ်ပျႃး ႁႃႈပျႃး ၼိုင်ႈၶႅၼ်းလီ။ ပေႃးဝၼ်းလႂ်ႁဝ်းဢမ်ႇလႆႈသႂ်ႇ ၼႆ မိူဝ်ႈၽုၵ်ႈၵေႃႈ ႁဝ်းလူဝ်ႇမႃးသႂ်ႇၼႃႇ။ ၵၢၼ်ႁဵတ်းပႃႇရမီႇၵေႃႈ မိူၼ်ၵူၼ်းႁွမ်ငိုၼ်း ၸုငိုၼ်း ၵဵပ်းငိုၼ်းဝႆႉၼႂ်းဢွမ်ႇသိၼ် ၼႂ်းၸုပူးၼႃႇ မိူၼ်ၸိူင်ႉၼၼ်ၶႃႈ။ ၵႃႈၼႆႉၵၼ် မၼ်းၼေႃႈ မိူဝ်ႈၼႆႉလႆႈဢွၵ်ႇမႃးၸၢမ်းတူၺ်းၶိူင်ႈ ၶိူင်ႈၶႃႈဝႆႉႁိုင်ၼႃႇၶႃႈ လႆႈယိပ်းမၢၵ်ႇထၢၼ်မူတ်းယဝ်ႉၼႆၶႃႈ မႃးၸၢမ်းတူၺ်း ၵေႃႈ မီးသင်မႃးတွၼ်ႈၵၼ် မီးၵႃႇထႃႇၼႆႉၼေႃႈ ဢဝ်ၵႃႇထႃႇလီမႃးတွၼ်ႈၵၼ် ဢဝ်ၵႃႈၼႆႉၵွၼ်ႇ မိူဝ်ႈၼႆႉပဵၼ်ႁူဝ်မၢၼ်မၼ်းၼႃႇ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၽူႈပၼ်ႁႅင်းလၢႆးၵၢၼ် ၵူႈၵေႃႉၵူႈၵူၼ်း ယွၼ်းႁႂ်ႈၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇႁိူဝ်ႈႁိူင်း ယူႇလီၵိၼ်ဝၢၼ် ၼႃႈၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်းၵၼ် ၵူႈၵေႃႉၵူႈၵူၼ်း ယူႇလီမီးငိုၼ်းၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။ ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈ။